မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးၼိဝ်းဢွပ်ႉၾီႇသျႄႇ ႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 16 လိူၼ်ၸုၼ်ႇ ပီ 2022 လိူၼ် 7 လွင်ႈ 3 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းၽတ်းၼႆၶႃႈလႄႈ တေဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ ပျီႇတူႉၸိတ်ႉပဢူဝ်း PNO ယိုဝ်းၶႄၵူၼ်းၽိတ်းၵၼ် တိူဝ်ႉၺႃးဢွၼ်ႇယိင်းတၢႆၵေႃႉၼိုင်ႈ တီႈဝဵင်းသီႇသႅင်ႇ။ ၵူၼ်းၼုမ်ႇၼင်ႇၵၼ် ၽိတ်းမေႃးၵၼ် တီႈဝၢၼ်ႈသၢႆးၶၢဝ် ၸႄႈဝဵင်းသီႇသႅင်ႇ ၸုမ်းပျီႇတူႉၸိတ်ႉပဢူဝ်း PNO လၢၵ်ႈဢဝ်ၵွင်ႈယိုဝ်းသႂ်ႇ တိူဝ်ႉၺႃးဢွၼ်ႇယိင်းၼုမ်ႇၵေႃႉၼိုင်ႈ လူႉတၢႆဝႃႈၼႆ။ မိူဝ်ႈဝၼ်းထီႉ 14 6 လိူၼ် ပီ 2022 ယၢမ်းႁူဝ်ၶမ်ႈ မွၵ်ႈ 6 မူင်း ၵူၼ်းၼုမ်ႇဝၢၼ်ႈသၢႆးၶၢဝ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း ၵိၼ်မူၼ်ႈၵၼ်မဝ်းသေ ၽိတ်းမေႃးၵၼ်။ ၽွင်းၼၼ်ႉ သိုၵ်းပဢူဝ်း PNO ၶဝ်ႈၶႄ လၢၵ်ႈၵွင်ႈငႃဢွၼ်ႇၸၢႆးၵေႃႉၼိုင်ႈ ၵူၺ်းၵႃႈ ၵွင်ႈသမ်ႉလၼ်ႇသႂ်ႇ တိူဝ်ႉမႅၼ်ႈဢွၼ်ႇယိင်းၵေႃႉၼိုင်ႈ ဢၼ်မီးႁိမ်းၶၢင်ႈၼၼ်ႉ မၢတ်ႇၸဵပ်းမၢၵ်ႇၵွင်ႈသေ ၵႂႃႇတၢႆတီႈႁူင်းယႃလူင် ၸဝ်ႈၸၢမ်ႇထုၼ်း ဝဵင်းတူၼ်ႈတီးၼႆယဝ်ႉ။ ၵူၼ်းဝၢၼ်ႈသၢႆးၶၢဝ် လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ၵူၼ်းၼုမ်ႇၼင်ႇၵၼ် ၵိၼ်ၵျေႃႇမူၼ်ႈမဝ်းၵၼ်သေ ၽိတ်းမေႃးၵၼ် ယူႇတီႈသိုၵ်းပဢူဝ်း PNO သမ်ႉၶဝ်ႈႁၢမ်ႈ။ ၵူၼ်းၼုမ်ႇၼၼ်ႉ သမ်ႉလႃႇသႂ်ႇ ႁဵတ်းႁႂ်ႈၵူၼ်းသိုၵ်း PNO ၼၼ်ႉ ၸႂ်လမ် လၢၵ်ႈၵွင်ႈငႃ သမ်ႉလၼ်ႇတိူဝ်ႉၺႃး လုၵ်ႈဢွၼ်ႇယိင်း ဢၼ်မီးႁိမ်းၼၼ်ႉၶႃႈဝႃႈၼႆ။ ဢွၼ်ႇယိင်းဢၼ်တိူဝ်ႉၺႃးမၢၵ်ႇၵွင်ႈၼၼ်ႉ ယူႇတီႈပွၵ်ႉသီႇလီႇ ဝၢၼ်ႈသၢႆးၶၢဝ် မၢတ်ႇၸဵပ်းမၢၵ်ႇၵွင်ႈသေ ၵႂႃႇတၢႆတီႈႁူင်းယႃ ၸဝ်ႈၸၢမ်ႇထုၼ်း ဝဵင်းလူင်တူၼ်ႈတီးၼႆယဝ်ႉ။ PNO ၸႂ်ႉၵွင်ႈငႃၵူၼ်းမိူင်း ဢဝ်လၢႆးႁုၵ်ႉႁၢႆႉ ၵႄႈလိတ်ႈပၼ်ႁႃလႄႈ ပဵၼ်ၽေးၵိုင်ႉၵၢင်ႉ ထိုင်တီႈလူႉတၢႆၸိူင်ႉၼႆ ယူႇတီႈၵူၼ်းၼုမ်ႇလႄႈ ထဝ်ႈဝၢၼ်ႈထဝ်ႈၼႃး သႄႉသွမ်းသၢၼ်ၶတ်း ဢွၼ်ၵၼ်လၢတ်ႈဝႃႈ ဢမ်ႇၵိုင်ႇလီပဵၼ်ဝႃႈၼႆ။ ၵူၼ်းၼုမ်ႇသၢႆးၶၢဝ် လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈၸႂ်ဢမ်ႇလီတႄႉ မၼ်းၼၢင်းဢမ်ႇၵဵဝ်ႇသင်ၸွမ်းသေ ၺႃးၵိၼ်ၸၢၵ်ႇၸွမ်း ထိုင်တီႈလႆႈလူႉတၢႆၸိူင်ႉၼႆ။ ၶဝ်ၸႂ်ႉၵွင်ႈသေ ယိုဝ်းသႂ်ႇၸိူင်ႉၼႆၼႆႉ ပဵၼ်လွင်ႈယႂ်ႇတႄႉတႄႉ ထုၵ်ႇလီပၼ်တၢမ်ႇၵူၼ်းယိုဝ်းမၼ်းၶႃႈဢေႃႈ။ တေႃႈၼင်ႇ ၶဝ်ၵဵပ်းငိုၼ်းၵူၼ်းမိူင်း ၼိုင်ႈႁိူၼ်း 30,000 ၵွၼ်ႇ ယဝ်ႉၵေႃႈ မႃးယိုဝ်းၵူၼ်းမိူင်းတၢႆၸိူင်ႉၼႆထႅင်ႈ ပဵၼ်ဢၼ်လီၸဵပ်းၸႂ်တႄႉဝႃႈၼႆ။ ၵူၼ်းပျီႇတူႉၸိတ်ႉပဢူဝ်း PNO ၵေႃႉဢၼ်ယိုဝ်းၵူၼ်းၼုမ်ႇတၢႆၼၼ်ႉ တေႃႇထိုင်ယၢမ်းလဵဝ် ယူႇတီႈၽူႈမီးပုၼ်ႈၽွၼ်းၶဝ် ပႆႇၵႄႈလိတ်ႈပၼ်ႁႃ ပၼ်တၢမ်ႇသင်ဝႃႈၼႆ။ ၸုမ်းပျီႇတူႉၸိတ်ႉပဢူဝ်း PNO PNA တႂ်ႈသိုၵ်းမၢၼ်ႈယိုတ်းမိူင်း ၵုမ်းၵမ်ၼႆႉ တႄႇဢဝ်လိူၼ်မေႇမႃးၼၼ်ႉ ၶၢၼ်းယွၼ်းငိုၼ်းၵူၼ်းဝၢၼ်ႈ ၶဝ်ႈသၢၼ်လႄႈ ၵဵပ်းသိၵ်းမႂ်ႇ ၼႂ်းၸႄႈဝဵင်းသီႇသႅင်ႇ ပၢင်လွင်းလႄႈ ႁူဝ်ပူင်း ၸိူဝ်းၼႆႉမႃး ႁၢဝ်ႈႁၢဝ်ႈႁႅင်းႁႅင်း ၼိုင်ႈႁိူၼ်းလႂ် လႆႈသႂ်ႇပၼ်ငိုၼ်း 30,000 ၶဝ်ႈသၢၼ် 3 ပေႇလႄႈ သဵၼ်ႈမၢႆၵူၼ်း တႃႇတေႁဵတ်းသိုၵ်းၸိူဝ်းၼႆႉ ဝၼ်းလိုၼ်းသုတ်း ႁႂ်ႈပဵၼ်ႁၢင်လိူၼ်ၸူႇလၢႆႇဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇၼႄမီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေဢွၵ်ႇထမ်ႈမိူင်းၵႅတ်ႇ ၼႂ်းႁၢင်လိူၼ်ၸူႇလၢႆႇ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢထိထၢၼ်ႇ ၶဝ်ႈၵျၢင်ႉၵမ်တြႃး ၶွပ်ႈတဵမ် 3 ပီ 3 လိူၼ်ပၢႆ 3 ဝၼ်းယဝ်ႉ တေဢွၵ်ႇထမ်ႈမိူင်းၵႅတ်ႇသေ မႅတ်ႉတႃႇတြႃးပၼ် တၵ်ႉၵႃႇသတ်ႉထႃး တႃႇၶၢဝ်းတၢင်းမွၵ်ႈ 5 ဝၼ်း။ ၸဝ်ႈၶူးလူင် ၺႃႇၼသီႇရိ ၸဝ်ႈမၢၼ်ႇတႃႇဢွၼ်ႇ လၢတ်ႈၼႄၼင်ႇၼႆ။ ပေႃးထိုင်မႃးဝၼ်းထီႉ 31 7 လိူၼ် ပီ 2022 ယၢမ်းၵၢင်ၼႂ် 5 မူင်းထိုင် 7 မူင်း သင်ႇၶႃႇၸဝ်ႈ 23 တူၼ်လႄႈ ၵူၼ်းႁိူၼ်း 30 ၵေႃႉ တေၵႂႃႇၶဝ်ႈပၢင်း ၸဝ်ႈၶူးဝႃးဝုၼ်းၸုမ်ႉ ဢွၵ်ႇထမ်ႈမိူင်းၵႅတ်ႇ ဢိူင်ႇမိူင်းၵႅတ်ႇ ၸႄႈဝဵင်းမိူင်းသၢတ်ႇ။ ၸဝ်ႈၶူးလူင် ၺႃႇၼသီႇရိ ၸဝ်ႈမၢၼ်ႇတႃႇဢွၼ်ႇ ႁူဝ်ပဝ်ႈၵိင်ႇၽႄငဝ်ႈငုၼ်း မုၵ်ႉၸုမ်းသင်ႇၶႃႇလူင် ၸိုင်ႈတႆးပွတ်းဢွၵ်ႇၶူင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ပေႃးဝၼ်းထီႉ 31 7 လိူၼ် ပီ 2022 ၸိုင် သင်ႇၶႃႇၸဝ်ႈ 23 ပႃး ၵူၼ်းႁိူၼ်း 30 ၵေႃႉ တေႁူမ်ႈၵၼ် မိူဝ်းပၢင်းၸဝ်ႈၶူးဝႃး ၼႂ်းထမ်ႈ ယၢမ်းၵၢင်ၼႂ် 5 မူင်းထိုင် 7 မူင်း ႁႂ်ႈႁွတ်ႈထိုင်ၼိူဝ်ထမ်ႈမူတ်းမူတ်း။ ပေႃးၶူးဝႃး ပေႃႈၵျွၵ်ႉလူင်းမႃးထိုင်တႂ်ႈလွႆယဝ်ႉ တႃႇတေၶုတ်းႁူဝ်ထႃႁူဝ်ၼၼ်ႉ တေမီးလုၵ်ႈသိတ်ႇတပႄး ၸုမ်းထႃႁူဝ် တေဢဝ်ပုၼ်ႈၽွၼ်းဝႆႉ မိူဝ်ႈၽွင်းထႃႁူဝ်ၼၼ်ႉ ႁၢမ်ႈၵူၼ်းတၢင်းၼွၵ်ႈၶဝ်ႈႁႃ။ ပေႃးယဝ်ႉ ၶူးဝႃးပေႃႈ တေသိုပ်ႇမႅတ်ႉတႃႇတြႃးၵႂႃႇဝႃႈၼႆ။ ဝၢႆးသေ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ထႃႁူဝ်ယဝ်ႉ ၼႂ်းဝၼ်းထီႉ 31 ယၢမ်းႁူဝ်ၶမ်ႈၼၼ်ႉ တေသိုပ်ႇမႅတ်ႉတႃႇတြႃး ပၼ်တၵ်ႉၵႃႇသတ်ႉထႃးၵႂႃႇ တီႈထမ်ႈတႂ်ႈမိူင်းၵႅတ်ႇၵႂႃႇၼႆယဝ်ႉ။ ၼႂ်းဝၼ်းထီႉ 31 ယၢမ်းႁူဝ်ၶမ်ႈ 5 မူင်းၼၼ်ႉ ၸဝ်ႈၶူးဝႃး တေမႅတ်ႉတႃႇတြႃးၵႂႃႇ တီႈထမ်ႈမိူင်းၵႅတ်ႇ ထမ်ႈတႂ်ႈ။ ယၢမ်းလဵဝ် ၸဝ်ႈၶူးဝႃး ၶဝ်ႈထမ်ႈၵျၢင်ႉၵမ်တြႃးဝႆႉ ပဵၼ်ထမ်ႈၼိူဝ်၊ ဢၼ်တေမႃးမႅတ်ႉတႃႇတြႃးသမ်ႉ ပဵၼ်ထမ်ႈတႂ်ႈ။ ၸဝ်ႈႁဝ်း တေယူႇတီႈထမ်ႈမိူင်းၵႅတ်ႇ မွၵ်ႈ 5 ဝၼ်းသေ မႅတ်ႉတႃႇတြႃးၵႂႃႇ။ ဝၢႆးၼၼ်ႉ တေသိုပ်ႇၶၢဝ်းတၢင်းပွၵ်ႈမိူဝ်းမိူင်းၽူင်း ဝဵင်းတႃႈၶီႈလဵၵ်းၶိုၼ်း။ ၸဝ်ႈၶူးလူင် ၺႃႇၼသီႇရိ သိုပ်ႇလၢတ်ႈၼႄၼင်ႇၼႆ။ တႃႇႁပ်ႉတွၼ်ႈ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေဢွၵ်ႇထမ်ႈၼၼ်ႉ ယူႇတီႈသင်ႇၶႃႇၸဝ်ႈလႄႈ လုၵ်ႈၼွင်ႉတပႄး လုၵ်ႈသိတ်ႇ ဢွၼ်ၵၼ် ႁၢင်ႈႁႅၼ်းဢွင်ႈတီႈတၼ်းသဝ်း သင်ႇၶႃႇလႄႈ တၵ်ႉၵႃႇသတ်ႉထႃး တီႈၸမ်တီႈၵႆ တေမႃးဝႆႈသႃဝႃႈၼႆ။ ယၢမ်းလဵဝ်တႄႉ တိုၵ်ႉဢွၼ်ၵၼ်ႁၢင်ႈႁႅၼ်းယူႇတိၵ်းတိၵ်းယဝ်ႉ။ ဢွင်ႈတီႈဝႆႉလူတ်ႉၵႃးၼႆႉ မွၵ်ႈ 3,000 လမ်းၼႆႉ ႁၢင်ႈႁႅၼ်းဝႆႉယဝ်ႉ။ ဢွင်ႈတီႈထွမ်ႇတြႃးထမ်ႈတႂ်ႈၵေႃႈ ႁၢင်ႈႁႅၼ်းဝႆႉၶႅမ်ႉလႅပ်ႈယဝ်ႉ။ ဢွင်ႈတီႈလွင်ႈလဵင်ႉလူၸိူဝ်းၼႆႉၵေႃႈ ႁၢင်ႈႁႅၼ်းဝႆႉၶႅမ်ႉလႅပ်ႈ။ ၵူၺ်းၵႃႈ ဢွင်ႈတီႈၼွၼ်းယူႇသဝ်းၸိူဝ်းၼႆႉတႄႉ ၸဵမ်သင်ႇၶႃႇလႄႈၵူၼ်းႁိူၼ်း ႁႂ်ႈဢွၼ်ၵၼ်ႁၢင်ႈႁႅၼ်းပႃးမႃး ႁင်းၽႂ်ႁင်းမၼ်း ၸဵမ်သုမ်ႉၼွၼ်း ၽႃႈႁူမ်ႇၶူဝ်းၼွၼ်းၸိူဝ်းၼႆႉ။ ယဝ်ႉၵေႃႈ ႁွင်ႈၼမ်ႉႁွင်ႈၾႆးၸိူဝ်းၼႆႉၵေႃႈ တေမီးတီႈယူပ်ႈယွမ်းယူႇ ယွၼ်ႉၵူၼ်းတေမႃးၵၼ်ၼမ်လၢႆလႄႈ ၼင်ႇႁိုဝ်တေၶႅမ်ႉလႅပ်ႈလူမ်ၸႂ်လီငၢမ်းၼၼ်ႉ ႁဝ်းၸဝ်ႈၶဝ် တေၶတ်းၸႂ်ပၼ်ငၢႆႈလူမ်ၸႂ်ၵႂႃႇ ၸဝ်ႈၶူးလူင်ၺႃႇၼသီႇရိ သပ်းလႅင်းၼႄၼင်ႇၼႆ။ ထႅင်ႈလွင်ႈၼိုင်ႈ တုၵ်းယွၼ်းပွင်ႇလႅင်းၼႄထိုင် တၢမ်တီႈတၵ်ႉၵႃႇသထႃး တီႈၸမ်တီႈၵႆ ၸိူဝ်းတေမႃးဝႆႈသႃ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉၼႆႉ ႁႂ်ႈဢွၼ်ၵၼ်ငိူင်ႉဝႄႈ လွင်ႈၼမ်ႉသူႇရႃႇလဝ်ႈ ၶိူင်ႈမဝ်းမိင်း တင်ႈတႄႇဢွၵ်ႇႁိူၼ်းမႃးၸိူဝ်းၼၼ်ႉ ၸွမ်းသဵၼ်ႈတႃႈသၢႆတၢင်းၸိူဝ်းၼႆႉ ၼင်ႇႁိုဝ်ပေႃးတေလႆႈလွတ်ႈၽေးၸွမ်းၵၼ်။ ယဝ်ႉၵေႃႈ ဢွၼ်ၵၼ်ၵိၼ်သၢၵ်ႈလွတ်ႈ။ လိူဝ်ၼၼ်ႉ ယွၼ်ႉပဵၼ်ၶၢဝ်းၾူၼ်လႄႈ သင်ဝႃႈလူတ်ႉၵႃးသႅၼ်းသုင်မႃးၼႆ တေတိူဝ်းလီ ၼင်ႇႁိုဝ်တေၵႂႃႇမႃးငၢႆႈလူမ်ၸႂ် ၸဝ်ႈၶူးလူင်ၺႃႇၼသီႇရိ လၢတ်ႈၼႄဝႆႉထႅင်ႈၼင်ႇၼႆ။ ၼွၵ်ႈလိူဝ်သေၼၼ်ႉ ၸွမ်းၼင်ႇၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ တႅမ်ႈလိၵ်ႈမႅတ်ႉတႃႇဢွၵ်ႇမႃးၼၼ်ႉ ၶူဝ်းတၢၼ်းဢၼ်တေၸႅၵ်ႇပၼ်သင်ႇၶႃႇလႄႈ တၵ်ႉၵႃႇသထႃးၼၼ်ႉ တေၶတ်းၸႂ်ၸႅၵ်ႇပၼ် ၼႂ်းဝၼ်းဢွၵ်ႇထမ်ႈၼၼ်ႉ ႁႂ်ႈၸႂ်ႉၵၼ်ၵူႈၸဝ်ႈၵူႈၵေႃႉၵႂႃႇ ၸဝ်ႈၶူးလူင်ၺႃႇၼသီႇရိ လၢတ်ႈၼႄၼင်ႇၼႆ။ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ၶဝ်ႈတိုဝ်းၵမ်သိၼ်ထမ်း တီႈထမ်ႈလူင်မိူင်းၵႅတ်ႇ ဢထိၵ်ႉထၢၼ်ႇဝႆႉ တႃႇၶၢဝ်းတၢင်း 3 ပီ 3 လိူၼ်ပၢႆ 3 ဝၼ်း။ ၸဝ်ႈၶဝ်ႈတႄႇထမ်ႈ မိူဝ်ႈဝၼ်းထီႉ 28 4 လိူၼ် ပီ 2019 ၼၼ်ႉမႃးၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ႁၢၼ်ႉၶၢႆၾူၼ်းလႄႈႁိူၼ်းယေး ၵူၼ်းဝၢၼ်ႈၺႃးလၵ်ႉ ၼႂ်းဝၼ်းလဵဝ်သွင်ဢွင်ႈတီႈ။ ၼႂ်းဝၼ်းလဵဝ် တီႈဝဵင်းသီႇပေႃႉ ထုၵ်ႇၵူၼ်းၶဝ်ႈလၵ်ႉသွင်တီႈ ႁၢၼ်ႉၶၢႆၾူၼ်းႁၢၼ်ႉၼိုင်ႈလႄႈ ႁိူၼ်းယေးၵူၼ်းဝၢၼ်ႈလင်ၼိုင်ႈ ဝႃႈၼႆ။ မိူဝ်ႈဝၼ်းထီႉ 14 6 လိူၼ် ပီ 2022 ယၢမ်းၵၢင်ၶိုၼ်း မွၵ်ႈ 11 မူင်းပၢႆ ႁိူၼ်းၵူၼ်းဝၢၼ်ႈ တီႈပွၵ်ႉၸၢင်ႉၶမ်းႁွင်ႇ ဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ထုၵ်ႇၵူၼ်းၶဝ်ႈလၵ်ႉၼႂ်းႁိူၼ်း လႆႈၵႂႃႇငိုၼ်းသႅၼ်ပၢႆလႄႈ ၾူၼ်းၼိုင်ႈလုၵ်ႈၼႆယဝ်ႉ။ ၵူၼ်းသီႇပေႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ႁိူၼ်းၵူၼ်းဝၢၼ်ႈ တီႈပွၵ်ႉၸၢင်ႉၶမ်းႁွင်ႇၼၼ်ႉ လႆႈၵႂႃႇငိုၼ်းသႅၼ်ပၢႆ ၾူၼ်းၼိုင်ႈလုၵ်ႈ။ ၵူၼ်းလၵ်ႉၼၼ်ႉ တေၶဝ်ႈလၵ်ႉ မိူဝ်ႈယၢမ်းၵၢင်ၶိုၼ်း မွၵ်ႈ 11 မူင်းပၢႆ။ မိူၼ်ၼႆၼင်ႇၵဝ်ႇ ႁၢၼ်ႉၶၢႆၾူၼ်း တီႈႁိမ်းၵၢတ်ႇလူင် ၸပ်းၵၼ်တင်းယေးငိုၼ်း မျၢၼ်ႇမႃႉသီးပွႃးယေး ပၢၼ်ၵဝ်ႇၼၼ်ႉ ၺႃးယႃႉလၵ်ႉဢဝ်ၵႂႃႇႁၢၼ်ႉၼိုင်ႈ ၼၼ်ႉတႄႉ လႆႈၵႂႃႇၾူၼ်းလၢႆလုၵ်ႈ သုမ်းၵႃႈႁိုဝ်တႄႉ ပႆႇႁူႉၶႃႈ ဝႃႈၼႆ။ ယၢမ်းလဵဝ် ၼႂ်းၸႄႈဝဵင်းသီႇပေႃႉၼႆႉ မီးၽူႈလၵ်ႉ ၸၵ်ႉၶုၼ်လိူင်ႇၼမ် ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈဢုၼ်ႇၸႂ်သင်။ ယၢမ်းၵၢင်ၶမ်ႈၵၢင်ၶိုၼ်းၸိူဝ်းၼႆႉ မၢင်ၵေႃႉ ဢမ်ႇႁတ်းလပ်း ဢမ်ႇႁတ်းၼွၼ်းၸိူဝ်းၼႆႉၵေႃႈမီး။ လွင်ႈလၵ်ႉၼႆႉ ၼမ်မႃးၼႃႇယဝ်ႉၶႃႈ တီႈသီႇပေႃႉၼႆႉ။ မၢင်ၵေႃႉၼႆႉ ၵၢင်ၶမ်ႈၵၢင်ၶိုၼ်း ပေႃးဢမ်ႇႁတ်းလပ်းႁတ်းၼွၼ်းၵၼ် ၵူဝ်မီးၵူၼ်းလၵ်ႉၶဝ်ႈၼႂ်းႁိူၼ်းလႄႈ ၼႂ်းႁၢၼ်ႉၶၢႆၶူဝ်းၸိူဝ်းၼႆႉ လူတ်ႉၶိူင်ႈၸိူဝ်းၼႆႉၵေႃႈ လႆႈၾၢင်ႉၵၼ်တႄႉတႄႉ။ ပေႃးၵႂႃႇၸၢႆႇၵၢတ်ႇၸိုင် တမ်းဝႆႉလူတ်ႉၶိူင်ႈၵမ်းၼိုင်ႈၵူၺ်းၵေႃႈ ဢွၵ်ႇမႃးၵေႃႈႁၢႆယဝ်ႉ။ ပေႃးၵႂႃႇၵၢတ်ႇၼႆ လူဝ်ႇၵႂႃႇသွင်ၵေႃႉ ၵေႃႉၼိုင်ႈပႂ်ႉတီႈလူတ်ႉၶိူင်ႈ ၵေႃႉၼိုင်ႈၵႂႃႇၸၢႆႇၵၢတ်ႇ ၸိူင်ႉၼႆၶႃႈဢေႃႈ။ ၵူၼ်းသီႇပေႃႉ လၢတ်ႈၼႄၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၶိုတ်းတၼ်း မီးၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။